ၼၢင်းၵိၼ်ပူ မၢႆ 4။ လုၵ်ႈဢွၼ်ႇတင်း 101 ၵေႃႉၼၼ်ႉ ဝၢႆးသေမႄႈၼူမ်းၶဝ်ၼၼ်ႉ လႆႈဢဝ်ၵႂႃႇပွႆႇဝႆႉၼႂ်းၶွၵ်ႈမူၼၼ်ႉယဝ်ႉၼႆ မႄႈမူၵေႃႈ ၸွႆႈၵၼ်လုမ်းလႃးတူၺ်းထိုင်လုၵ်ႈဢွၼ်ႇတင်း 101 ၵေႃႉၼၼ်ႉယူႇၵူႈဝၼ်း။ ဝၼ်းၼိုင်ႈမႃး ၸုမ်းၼၢင်းမႁေႇသီႇၶဝ်ႁူႉဝႃႈ လုၵ်ႈဢွၼ်ႇၼၼ်ႉပႆႇတၢႆၼႆ ၶဝ်ၸင်ႇၸွႆႈၵၼ်ႁႃတၢင်းဢွၵ်ႇမၼ်းယူႇယဝ်ႉ။ ႁူဝ်ၼႃႈမႁေႇသီႇတႄႉလၢတ်ႈဝႃႈ ယႃႇမႆႈၸႂ်သင်ၼႆ။ ၽိူဝ်ႇဝၼ်းၼိုင်ႈမႃး ၶဝ်မႁေႇသီႇတင်းမူတ်းၵေႃႈ ဢွၼ်ၵၼ်ဢမ်ႇယူႇလီၽွမ်ႉၵၼ်တင်းမူတ်းလႄႈ ဝၢႆးသေ ၶုၼ်ႁေႃၶမ်းႁူႉလွင်ႈၼႆႉၵႂႃႇၵေႃႈ ပဵၼ်ဢၼ်ၼၵ်းဢူၵ်းၼၵ်းၸႂ်တႄႉတႄႉဝႃႈဝႃႈ။ မေႃယႃၶဝ်တႄႉလၢတ်ႈဝႃႈ သင်လႆႈၵိၼ်ၼိူဝ်ႉမႄႈမူမၢၼ်းတႄႉၼႆ တေလီၶိုၼ်ႈမႃးယူႇ။ မၼ်းၸဝ်ႈၸင်ႇသင်ႇႁႂ်ႈဢမၢတ်ႈၵႂႃႇဢဝ်မူၵမ်းလဵဝ်ယဝ်ႉ။ မႄႈမူၶဝ်ၵေႃႈ ၽိူဝ်ႇလႆႈႁူႉဝႃႈ ဢမၢတ်ႈၶဝ်တေဢဝ်ၶဝ်တၢႆၼႆ ၶဝ်ၸင်ႇဢုပ်ႇၵုမ်ၵၼ်သေ မႄႈမူဢၼ်ပဵၼ်ႁူဝ်ၼႃႈၶဝ်ၼၼ်ႉ ၸင်ႇလၢတ်ႈဝႃႈ ပေႃးၼၼ် ႁဝ်းတေဢဝ်လုၵ်ႈဢွၼ်ႇၼႆႉ ၵႂႃႇၽၢၵ်ႇဝႆႉတီႈမႄႈဝူဝ်းလူင်ၼႆယူႇယဝ်ႉ။ မႄႈဝူဝ်းလူင်ၵေႃႈ ၽိူဝ်ႇႁၼ်လုၵ်ႈဢွၼ်ႇၼႆ မီးၸႂ်ပီႈႁီႉသေ လႆႈလဵင်ႉလူလုမ်းလႃးလုၵ်ႈဢွၼ်ႇၵႂႃႇယူႇယဝ်ႉ။ ၵူၺ်းၵႃႈဝႃႈ လွတ်ႈလႆႈ ၸုမ်းမႁေႇသီႇၶဝ်ႁၼ်ထႅင်ႈလႄႈ မႄႈဝူဝ်းၵေႃႈ ၸင်ႇလႆႈဢွၼ်ဢဝ် လုၵ်ႈဢွၼ်ႇတင်း 101 ၵေႃႉၼၼ်ႉ ၵႂႃႇၽၢၵ်ႇဝႆႉႁႂ်ႈမႄႈၵႂၢႆးလူင် လဵင်ႉလူလုၵ်ႈဢွၼ်ႇၶဝ်ဝႆႉယူႇ။ ဢမ်ႇႁိုင်ဢမ်ႇၼၢၼ်းသင် ၽိူဝ်ႇဝႃႈၸုမ်းမႁေႇသီႇၶဝ်ႁူႉယဝ်ႉၼႆ မႄႈၵႂၢႆးလူင်ၼၼ်ႉၵေႃႈ ၵွပ်ႈပိူဝ်ႈဢမ်ႇၶႂ်ႈႁႂ်ႈလုၵ်ႈဢွၼ်ႇတင်း 101 ၵေႃႉၼၼ်ႉ လႆႈထူပ်းၽေးၼႆလႄႈ ၸင်ႇလႆႈၵႂႃႇၽၢၵ်ႇဝႆႉတီႈ မႄႈၸၢင်ႉလူင်ၼၼ်ႉ ႁႂ်ႈလုမ်းလႃးၵႂႃႇပၼ်ထႅင်ႈၼႆယူႇ။ ၵူၺ်းၵႃႈဝႃႈ ဢမ်ႇလွတ်ႈပူၼ်ႉလႆႈ ၸုမ်းမႁေႇသီႇၶဝ်ၸႂ်ႁၢႆႉၼႆလႄႈ မႄႈၸၢင်ႉလူင်ၼၼ်ႉၵေႃႈ ၸင်ႇဢွၼ်ဢဝ်လုၵ်ႈဢွၼ်ႇတင်း 101 ၵေႃႉၼၼ်ႉ ဢဝ်ၵႂႃႇဝႆႉၼႂ်းထိူၼ်ႇလူင်သေ မၼ်းၵေႃႈလႆႈပၢႆႈၶဝ်ႈၵႂႃႇၼႂ်းထိူၼ်ႇလူင်ၼၼ်ႉယူႇယဝ်ႉ။ ၵွပ်ႈပိူဝ်ႈမုၼ်ၵၢမ်ႇပႃႇရမီႇလုၵ်ႈဢွၼ်ႇမီးဝႆႉလႄႈ ၸဝ်ႈယွတ်ႈသႄႉ ၸင်ႇလႆႈထူပ်းႁၼ်မႅၼ်ႈၺႃးလုၵ်ႈဢွၼ်ႇသေ လႆႈလဵင်ႉလူၶဝ်မႃးဝႆႉယူႇယဝ်ႉ။ သိုပ်ႇပႂ်ႉထွမ်ႇၼၢင်းၵိၼ်ပူ မၢႆ 5 ၶႃႈ။ သင်ဝႃႈဢူၺ်းၵေႃႉၶဝ် ထုၵ်ႇၸႂ်ၸိူင်းႁူဝ်ၼႆႉၼႆ ၸွႆႈၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ်ဢိတ်းၼိုင်ႈၶႃႈ။ မႂ်ႇသုင်ၶႃႈ။